မႂ်ႇသုင်ၶႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလူဢၢၼ်ႇၼႄပၼ် ပေႇတၢင်ႇႁေႃးတၵ်ႉ ၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ တေဢဝ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဢမ်ႇၼၼ်ၵေႃႈ ဝၼ်းဢႃးတိတ်ႉၼႆၶႃႈဢေႃႈ။ ၸူဝ်ႈၶူပ်ႇဢႃႇယု 25 ပီ။ ပပ်ႉဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ သြႃႇထီးပၼ်ႇသူႇ တႅမ်ႈဝႆႉၼႆၶႃႈဢေႃႈ။ လုၵ်ႈဝၼ်းတၼင်းၼူၺ်ႇၶဝ် သင်ဢႃႇယုႁွတ်ႈထိုင်ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းတၼင်းၼူၺ်ႇလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ႁၢႆးလၢႆႉမၼ်းတႄႉၵေႃႈ ပဵၼ်ပီဢၼ်ၵၢမ်ႇလီဝႆႉလႄႈ ဢၼ်ဢမ်ႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေတဵမ်ထူၼ်ႈမႃး။ ၶႂ်ႈပဵၼ်ၸိူဝ်းၼၼ်ႉၵေႃႈ တေပဵၼ်မႃးဢမ်ႇႁၢင်ႉယဝ်ႉ။ သင်ပဵၼ်လႆႈၵိၼ်ပၼ်ဢသၢၵ်ႈလွတ်ႈတႃႉ ၵၢၼ်ငၢၼ်းတၵ်းၶိုၼ်ႈယႂ်ႇမႂ်ႇသုင်မႃးဢမ်ႇႁၢင်ႉယူႇ။ သင်ပဵၼ်ဝုၼ်ႇထၢၼ်း ယႃႇထူးၸၢင်ႈၶိုၼ်ႈယူႇ။ ပၢႆးမၢၵ်ႈမီးတေတိူဝ်းတွၼ်းမႃးလိူဝ်ၵဝ်ႇယူႇ။ တေလႆႈၶႂၢၵ်ႈၵၢၼ်ငၢၼ်းမႂ်ႇသေ ႁဵတ်းသၢင်ႈထႅင်ႈယူႇဝႃႈၼႆ။ ႁဝ်းၶႃႈၶိုၼ်းမႃးတူၺ်း ႁူဝ်တီးမၼ်းတၢင်းၶႃႈ။ သင်ပႆႇမီးၼႃႈႁိူၼ်းပိူင် ၸၢင်ႈလႆႈမီးမႃးယူႇ။ ဢမ်ႇၼၼ် ၸၢင်ႈလႆႈၶၢႆႉႁိူၼ်း ၶၢႆႉယေး ၶၢႆႉတီႈယူႇ ၼႃႈၵၢၼ် မဵဝ်းၼၼ်ႉယူႇ။ ၵၢၼ်ငၢၼ်းၶိုၼ်ႈယႂ်ႇမႃးလႄႈသင် ၸၼ်ႉထၢၼ်ႈယႂ်ႇသုင်မႃးလႄႈသင် ၸိူဝ်းၼႆႉတေလႆႈႁူပ်ႉထူပ်းယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၽုင်းမုၼ်ဢေႃးၸႃႇ တေတိူဝ်းတွၼ်းမႃးသေ ၶၢဝ်ႇငၢဝ်းၸိုဝ်ႈသဵင် တေလိုဝ်းလင်မႃးယူႇယဝ်ႉ။ တေလႆႈႁဵတ်းၵၢၼ်ငၢၼ်း ဢၼ်လီမူၼ်ႈသိူဝ်းၸႂ်ၼၼ်ႉယူႇယဝ်ႉ။ ၸၢင်ႈလႆႈၶႂၢၵ်ႈထႅင်ႈၵၢၼ်ငၢၼ်းယူႇ။ တီႈၵၢၼ်ငၢၼ်းၼၼ်ႉၵေႃႈ ၸၢင်ႈလႆႈလီတီႈသုတ်းယဝ်ႉ။ ၸၢင်ႈလႆႈဢွၵ်ႇၶၢဝ်းတၢင်းဝႆႈၽြႃးလႄႈသင် ၶၢဝ်းတၢင်းၵႆၸိူဝ်းၼႆႉၵေႃႈ ၸၢင်ႈလႆႈဢွၵ်ႇယူႇယဝ်ႉ။ ၶူဝ်းၶွင်ပိူင်ၸဝ်ႈၵဝ်ႇၼၼ်ႉ သိမ်းဝႆႉလီလီတႃႉ။ မီးၵိင်းၽူႈလၵ်ႉ ၸၢင်ႈလၵ်ႉၶူဝ်းၶွင်ႁဝ်းၶႃႈယူႇ။ ၵၢၼ်ငၢၼ်းလီယူႇသေတႃႉၵေႃႈ ၸၢင်ႈမီးဢၼ်ၶေႉဢၼ်ၶႅင်ႇႁဝ်းၶႃႈဝႆႉယူႇ။ ၵူၼ်းလူင်ပႃႈၼိူဝ်ၵေႃႈ မေႃထၢင်ႇပိူင်ႈႁဝ်းၶႃႈဝႆႉယူႇ။ ပဵၼ်ပီဢၼ်ၵၢမ်ႇလီဝႆႉလႄႈ ၶူဝ်းၶွင်ၵႅဝ်ႈသႅင် ဢၼ်ဢမ်ႇမီးၶႃႈၶၼ်သေ ပိူၼ်ႈမႃးဢၢပ်ႈဝႆႉၸိူဝ်းၼၼ်ႉၵေႃႈ ယႃႇပေႁပ်ႉတႃႉ။ လၢပ်ႈၸၢင်ႈပိၵ်ႉဢိုတ်းၵႂႃႇယူႇဝႃႈၼႆ။ ၶုၼ်ႁၢင်ႈၽြႃးပဵၼ်ၸဝ်ႈလႄႈသင် ၶႅပ်းႁၢင်ႈၽြႃးပဵၼ်ၸဝ်ႈလႄႈသင် ၶႅပ်းႁၢင်ႈၸဝ်ႈယႃႇႁၢၼ်းတႃႇ ၸိူဝ်းၼႆႉလႄႈသင် တေၶဝ်ႈမႃးၼႂ်းႁိူၼ်းယူႇယဝ်ႉ။ သင်ပဵၼ်ၽူႈၸၢႆးၼႂ်းပီၼႆႉ ၸၢင်ႈလႆႈႁဵတ်းယႃႇႁၢၼ်း ၶၢမ်ႇပဵၼ်တူင်ႇလၽႃႉယူႇယဝ်ႉ။ ၵူၼ်းတၢင်ႇၸၢဝ်းၶိူဝ်းတၢင်ႇၽႃႇသႃႇ ၸၢင်ႈမႃးၸွႆႈထႅမ်ယူႇယဝ်ႉ။ ဢၼ်ၼူပ်ႇႁၢင်ႉတႄႉ သင်မႄႈမၢႆႈမႃးၼွၼ်းႁဵတ်းၶႅၵ်ႇတီႈႁိူၼ်းၸိုင် ယႃႇပေႁပ်ႉတႃႉ။ သင်ႁပ်ႉမႅၼ်ႈ ၸၢင်ႈပဵၼ်ဢမူႉၵၼ်ယူႇယဝ်ႉ။ တင်းမိတ်ႉသူၺ်ႇၸမ်ၸႂ်ၵၼ် ၸၢင်ႈလႆႈထၢင်ႇပိူင်ႈၼိူဝ်ၵၼ်သေ ၸၼ်ၸင်းၵၼ်ၵႂႃႇယူႇယဝ်ႉ။ တီႈၸွမ်းၼႃႈမေႃဢွၵ်ႇတုမ်ႇတဵပ်းမႃးလႄႈ ယႃႇပေတႃးယႃႈယႃသင်တႃႉ။ သင်တႃးမႅၼ်ႈ ၸၢင်ႈမေႃၽႄၵႂႃႇယူႇ။ သင်ယိပ်းၼမ်ႉမႆႈ ၼမ်ႉလိူတ်ႇ ၾႆးၾႃႉၸိူဝ်းၼႆႉ ၽၢင်ႉသတိတႃႉ။ တိၼ်ၸိူဝ်းၼႆႉၵေႃႈ မေႃၶတ်းမေႃၵႅင်ႉ မေႃၸဵပ်းမႃးဝႆႉယူႇ။ ၼႂ်းပေႃႈမႄႈပီႈၼွင်ႉ ၸိူဝ်းဢႃႇယုယႂ်ႇၼၼ်ႉ သင်ဢမ်ႇယူႇလီ ၵိၼ်ဢမ်ႇဝၢၼ် ၸၢင်ႈမေႃပဵၼ်ယႂ်ႇပဵၼ်လူင်မႃး။ သင်မီးလူတ်ႉမီးၵႃး ယၢမ်းမိူဝ်ႈၵိုတ်းၼၼ်ႉ ၽၢင်ႉသတိသေၵိုတ်းတႃႉ။ ၵႃးပိူၼ်ႈၸၢင်ႈမႃးပွတ်ႈမႃးထုၺ်ၶွင်ႁဝ်းၵႂႃႇယူႇယဝ်ႉ။ ငိုၼ်းတေၶဝ်ႈမႃးတင်းၼမ်သေ တေဢွၵ်ႇၵႂႃႇၶိုၼ်းတင်းၼမ်ယူႇ။ သလႃႇတုသလႃႇပွမ် ၸၢင်ႈႁွတ်ႈမႃးၼႂ်းႁိူၼ်းယူႇယဝ်ႉ။ သင်တေသိုဝ်ႉၸၢၵ်ႈၸိူဝ်းၼႆႉၵေႃႈ ၽၢင်ႉသတိသိုဝ်ႉတႃႉ။ မိူဝ်ႈယၢမ်းတူၺ်းၼၼ်ႉ တေပဵၼ်ဢၼ်လီသေ ႁွတ်ႈထိုင်ၼႂ်းမိုဝ်းႁဝ်း ၸၢင်ႈၺႃးဢၼ်လူႉဢၼ်လႅဝ်မၼ်းယူႇယဝ်ႉ။ ႁွင်ႉၵူၼ်းဢၼ်ႁူႉလွင်ႈမၼ်းသေ သိုဝ်ႉၸိုင် သင်ႇထုၵ်ႇသေပိူၼ်ႈယဝ်ႉ။ ပဵၼ်ပီဢၼ်ၵၢမ်ႇလီဝႆႉလႄႈ ဢၼ်ဢမ်ႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေတဵမ်ထူၼ်ႈမႃးသေ ဢၼ်ၶႂ်ႈပဵၼ်ၸိူဝ်းၼႆႉၵေႃႈ တေပဵၼ်မႃးဢမ်ႇႁၢင်ႉယဝ်ႉ။ သင်ပဵၼ်လႆႈၵိၼ်ပၼ်ဢသၢၵ်ႈလွတ်ႈတႃႉ ၵၢၼ်ငၢၼ်းတေတၵ်းၶိုၼ်ႈယႂ်ႇမႂ်ႇသုင်မႃးဢမ်ႇႁၢင်ႉယဝ်ႉ။ သင်ပဵၼ်ဝုၼ်ႇထၢၼ်း ယႃႇထူးၸၢင်ႈၶိုၼ်ႈယူႇ။ ပၢႆးမၢၵ်ႈမီးတေတိူဝ်းတွၼ်းမႃးလိူဝ်ၵဝ်ႇယူႇ။ တေလႆႈၶႂၢၵ်ႈၵၢၼ်ငၢၼ်းမႂ်ႇသေ ႁဵတ်းထႅင်ႈယူႇဝႃႈၼႆ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 4၊ 6၊ 9၊ 8။ တူဝ်မႄႈလိၵ်ႈဢၼ်ပၼ်ၽွၼ်းလီသမ်ႉ လ၊ ဝ၊ သ၊ ႁ၊ ယ၊ ရ၊ ယ တြႃႇ။ ဢမ်ႇႁိုင်ဢမ်ႇၼၢၼ်း ႁဵတ်းဢထိထၢၼ်ႇသေ ၵိၼ်ဢသၢၵ်ႈလွတ်ႈပၼ်တႃႉ။ ဝၼ်းပုတ်ႉထႁူး တၢင်ႇပၼ်သွမ်းမၢၵ်ႇဢုၼ်ႇသႃႇတႃႉ။ ဝၼ်းတၼင်းၼူၺ်ႇ ၵၢင်ၶမ်ႈ လူႇတၢၼ်းပၼ်ၾႆးတဵၼ်း ဢသၢၵ်ႈၸေႈ တီႈၵွင်းမူး ၸဵင်ႇတၼင်းၼူၺ်ႇတႃႉ။ ဢဝ်ၶဝ်ႈၽၵ်းသႂ်ႇၵႅင်ႉလူင်သေ သူင်ႇပၼ်သွမ်းၵႅင်ႉ တီႈၵျွင်းမုၼ်ၸဝ်ႈ ဝၼ်းပုတ်ႉထႁူး ၵၢင်ၼႂ်ၼၼ်ႉတႃႉ။ ပီၼႆႉ ပေႃးမႃးတူၺ်းၵၢမ်ႇလီဝႃႈၼႆသေတႃႉၵေႃႈ ၸူဝ်ႈသမ်ႉ တၼင်းၼူၺ်ႇၶိုၼ်း တူၵ်းၼႂ်းတၼင်းၼူၺ်ႇၶိုၼ်းလႄႈ ၾၢႆႇၼိုင်ႈၵေႃႈ ႁေႃးဝႆႉဢၼ်ၸႃႉၼင်ႇပႃႈတႂ်ႈၼႆႉယူႇ။ ယူႇယူႇ ၸၢင်ႈလႆႈမႆႈၸႂ်လိူတ်ႇၸႂ် ၸၢင်ႈလႆႈမႆႈၸႂ်ၵွပ်ႈလုင်းဢဝ်ၼႃႈ ၵွပ်ႈၼႂ်းႁိူၼ်းၵၢၼ်ဢၼ်ႁဵတ်းဝႆႉၸိူဝ်းၼၼ်ႉ ၸၢင်ႈမီးဢၼ်ၶေႉဢၼ်ၶႅင်ႇမႃး ၶူဝ်းၸၢင်ႈႁၢႆ ၸၢင်ႈပဵၼ်ဢမူႉ တီႈတၢင်းၵႃးၼၼ်ႉ ၸၢင်ႈၼပ်ႉၽိတ်းသွၼ်ၽိတ်း ၸၢင်ႈၺႃးၵူၼ်းလႅၼ်ၵူၼ်းၵဝ်း ၵၢၼ်ဢၼ်ဢမ်ႇလမ်ႇလွင်ႈၸိူဝ်းၼၼ်ႉၵေႃႈ ၸၢင်ႈလႆႈမႆႈၸႂ်ၸွမ်း ပိူၼ်ႈၸၢင်ႈသႄႉၸၢင်ႈၼႄႁဝ်း။ ၵဵဝ်ႇလူၺ်ႈၵၢၼ်ငၢၼ်း ပိူၼ်ႈၸၢင်ႈတိူင်ႇ ၸၢင်ႈႁဵတ်းလိၵ်ႈတူၵ်းႁၢႆ ၸၢင်ႈလႆႈၵႄႈလိတ်ႈပၼ်ႁႃ လွင်ႈသုၵ်ႉယုင်ႈၵူၼ်းလူင် သြႃႇသမႃးႁဝ်းၸိူဝ်းၼႆႉယူႇယဝ်ႉ။ ၼင်ႇႁိုဝ်တေဢမ်ႇလႆႈထူပ်းဢၼ်ငႅမ်ႉမိူၼ်ၼင်ႇၼႆၼၼ်ႉ ႁဵတ်းပၼ်ယႃႇတြႃႇ ႁႂ်ႈပေႇပေႇတႃႉ တေလႆႈႁဵတ်း 1 လိူၼ် 1 ပွၵ်ႈၼၼ်ႉယူႇ။ ပပ်ႉဢၼ်ၼႆႉၵေႃႈ လႆႈပိုင်ႈဢိင်မႃးတီႈသႃႇထီးပၼ်သူတႅမ်ႈဝႆႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ လႆႈလိူၵ်ႈဢဝ်မႃး ၵူၼ်းလုၵ်ႈဝၼ်းဢႃးတိတ်ႉ ဢမ်ႇၼၼ်ၵေႃႈ ၵူၼ်းဝၼ်းတၼင်းလူၺ်ႇၶႃႈ။ ၽွင်းဢႃႇယုလႆႈ 25 ပီၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ဢၼ်ပီႈၼွင်ႉၶႃႈ ၽူႈႁပ်ႉထွမ်ႇပၼ်ႁႅင်း ၵူႈၵေႃႉၵူႈၵူၼ်းၶႃႈဢေႃႈ။